မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉႁဝ်း သူႇတေႃႇၵွင်း သူႇတေႃႇၵွင်းၵူၼ်းလီၶႃႈၼေႃႈ။ ပီႈၼွင်ႉဢပွင်း သူႇတေႃႇၵွင်းၵူၼ်းလီၵူၼ်းမျၢတ်ႈ ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းလိူၼ်သီႇမူၼ်း မိူဝ်ႈၼႆႉပဵၼ်ဝၼ်းလိူၼ်သီႇမူၼ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလိူၼ်သီႇမူၼ်း မႅၼ်ႈမိူဝ်ႈဝၼ်းထီႉ 27 ဝၼ်းထီႉ 27 ၼႃႇ ဝၼ်းထီႉ 27 3 လိူၼ် 3 လိူၼ် 2021 ပဵၼ်ဝၼ်းၸၼေႇ ၼႃႇ ဝၼ်းၸၼေႇ ဝၼ်းသဝ် ၼႃႇ ပဵၼ်ဝၼ်းတႆးႁဝ်းၼေႃႈ။ လိူၼ်မူၼ်းၼႆႉၵေႃႈ ပဵၼ်ဝၼ်းလီ ဝၼ်းထွတ်ႈ ဝၼ်းမျၢတ်ႈ ပုၼ်ႈတႃႇၵူၼ်းဢၼ်ၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ။ လုင်းသြႃႇမိူင်းလီ ၶႂ်ႈလၢတ်ႈတႄႉဝႃႈ ၶႃႈ လုင်းသြႃႇမိူင်းလီ လုၵ်ႉတႄႇမိူဝ်ႈ 4 မူင်းၶႃႈၼေႃႈ၊ လုၵ်ႉမိူဝ်ႈ 4 မူင်း လုၵ်ႉတႆႈတဵၼ်း ဝႆႈၽြႃး ယဝ်ႉၵေႃႈ ဢဝ်မၢၵ်ႇမႆႉ လူႇတၢၼ်းၽြႃးပဵၼ်ၸဝ်ႈၼႃႇ။ ပေႃးၽႂ်ပွင်ပဵၼ်လႆႈၵေႃႈ မၢၵ်ႇမႆႉၶႃႈ၊ ပိူၼ်ႈဢဝ်မၢၵ်ႇမႆႉ လူႇၽြႃးပဵၼ်ၸဝ်ႈ။ ပေႃးဝၼ်းလိူၼ်မူၼ်းၼႆႉ ပိူၼ်ႈလူႇမၢၵ်ႇမႆႉၶႃႈ။ ၵႂႃႇသိုဝ်ႉမၢၵ်ႇမႆႉ ႁၢင်ႈလီ ႁၢင်ႈလီႁေ လုၵ်ႈၼိုင်ႈၵေႃႈလႆႈၶႃႈၼႃႇ။ သိုဝ်ႉမၢၵ်ႇမႆႉ ႁၢင်ႈလီ ႁၢင်ႈလီ မၢၵ်ႇမႆႉလဝ်းလဝ်း မၢၵ်ႇမႆႉၶႅမ်ႉၶႅမ်ႉ ၼိုင်ႈလုၵ်ႈၵေႃႈလႆႈၶႃႈၼႃႇ၊ ၼိုင်ႈလုၵ်ႈၵေႃႈလႆႈ ၼိုင်ႈမဵဝ်းၵေႃႈလႆႈ သၢမ်မဵဝ်းၵေႃႈလႆႈ ႁႃႈမဵဝ်းၵေႃႈလႆႈ ၸဵတ်းမဵဝ်းၵေႃႈလႆႈၼႃႇ၊ ၵမ်ႈၼင်ႇႁဝ်းပွင်ပဵၼ်လႆႈၵူၺ်း။ ပေႃးဝႃႈဝၼ်းလိူၼ်မူၼ်းၼႆႉ ႁႂ်ႈလႆႈလူႇမၢၵ်ႇမႆႉ၊ ပေႃးလႆႈလူႇမၢၵ်ႇမႆႉ ၼႂ်းဝၼ်းလိူၼ်မူၼ်းၼႆႉၼႆႉ ပဵၼ်သထေးၸၢတ်ႈၼႆႉၵမ်းလဵဝ်ၼႆၶႃႈဢေႃႈ။ ဢၼ်ၼႆႉ ၽွၼ်းလီလွင်ႈလႆႈလူႇလႆႈတၢၼ်းၶႃႈၼႃႇ။ လႆႈဝႃႈပဵၼ်ၵူၼ်းဢၼ်မၢၵ်ႈမီး ၸၢတ်ႈၼႆႉပၢၼ်ၼႆႉၵမ်းလဵဝ်ၼႆၶႃႈ။ လႆႈဝႃႈမၼ်းလႆႈမၢၵ်ႈလႆႈမီး ၸၢတ်ႈၼႆႉပၢၼ်ၼႆႉၵမ်းလဵဝ်ၶႃႈ။ ပေႃးလႆႈၼႂ်းလိူၼ်မူၼ်းၼႆႉၶႃႈၼႃႇ၊ ပေႃးဝႃႈလႆႈလူႇမၢၵ်ႇမႆႉမၢၵ်ႇတွၵ်ႇ ပွင်ပဵၼ်လႆႈမၢၵ်ႇမႆႉသင်ၵေႃႈ လူႇၼၼ်ႉၶႃႈၼႃႇၼေႃႈ။ သိုဝ်ႉၵူၺ်ႈၵေႃႈလႆႈ သိုဝ်ႉမၢၵ်ႇၵႅမ်ႈၶွင်ႇၵေႃႈလႆႈ မၢၵ်ႇႁွၼ်ၼၵႃးၵေႃႈလႆႈၼႃႇ။ ဝႆႈၽြႃးယဝ်ႉ။ ဢၼ်ၼႆႉပဵၼ်ၶဵင်ႇၽြႃး သြႃႇမိူင်းလီၼႃႇ။ ဢၼ်တၢင်းၼိူဝ်သုတ်းၼႆႉပဵၼ် ၽြႃးသိၼ်ၼိုင်ႈၶႃႈ၊ ၽြႃးသိၼ်ၼိုင်ႈ ၽြႃးသိၼ်ၼိုင်ႈ ၽြႃးသိၼ်သွင် ၽြႃးသိၼ်သၢမ်ၼႃႇ။ ၽြႃးပဵၼ်ၸဝ်ႈၼႆႉ မီးသိၼ်ၼိုင်ႈ သိၼ်သွင် သိၼ်သၢမ်ၼႆႉ ဝႆႉသုင်သုင်။ ဢၼ်ၼႆႉပဵၼ်ၸဝ်ႈယသေႉၼႃႇ၊ ၸဝ်ႈယသေႉၶဝ် ၶုၼ်ၽီၶုၼ်သၢင်ၶဝ် ၸဝ်ႈၶုၼ်ၵႃႇလူၼ်ႇၶဝ် ၸိူဝ်းၼႆႉ ၼႆႉ လုင်းသြႃႇၵေႃႈလႆႈလူႇ မၢၵ်ႇမႆႉ ၼႂ်းဝၼ်းလိူၼ်မူၼ်း လူႇမၢၵ်ႇမႆႉႁႃႈမဵဝ်းၶႃႈၼေႃႈ။ မၢၵ်ႇမႆႉႁႃႈမဵဝ်း ၵမ်ႈၼမ်ႁဝ်းပွင်ပဵၼ်လႆႈၶႃႈ လူႇမၢၵ်ႇမႆႉ ယႃႇပေလိုမ်းၶႃႈၼေႃႈ။ ပေႃးဝႃႈဝၼ်းလိူၼ်မူၼ်း ႁဝ်းၵေႃႈသိုဝ်ႉမၢၵ်ႇမႆႉ လူႇတၢၼ်းၽြႃးပဵၼ်ၸဝ်ႈႁဝ်းၼႃႇ၊ 1 လိူၼ် 1 ပွၵ်ႈ 1 လိူၼ် 1 ပွၵ်ႈဢႃႇၼႃႇ။ ဝၼ်းလိူၼ်မူၼ်းၼႆႉ ႁဝ်းလႆႈလူႇလႆႈတၢၼ်းမၢၵ်ႇမႆႉ ဢဝ်မၢၵ်ႇမႆႉႁၢင်ႈလီ ႁၢင်ႈလီ မႃးလူႇမႃးတၢၼ်းၽြႃးပဵၼ်ၸဝ်ႈ။ ဢၼ်ၼႆႉႁဝ်းဝႃႈ ႁၼ်ဢၵျူဝ်းၸၢတ်ႈၼႆႉၵမ်းလဵဝ်ၼႆၶႃႈဝႃႈၼႃႇ။ ဢၼ်ၸိူဝ်းပိူၼ်ႈထဝ်ႈ ၵူၼ်းထဝ်ႈၵူၼ်းၵႄႇ ပိူၼ်ႈလၢတ်ႈၼႄႁဝ်းၶႃႈဝႃႈ ပေႃးၽႂ်ၶႂ်ႈၶျၢမ်းသႃႇ ၸၢတ်ႈၼႆႉၵမ်းလဵဝ်ၸိုင် ပေႃးလိူၼ်မူၼ်းၼႆႉ ပေႃးလိူၼ်မူၼ်းၼႆႉၼႃႇ 1 လိူၼ် 1 ပွၵ်ႈ ယႃႇပေလိုမ်းလႃးလႃး ၵႂႃႇသိုဝ်ႉမၢၵ်ႇမႆႉႁၢင်ႈလီ ႁၢင်ႈလီ မႃးလူႇတၢၼ်းၽြႃးပဵၼ်ၸဝ်ႈလႄႈ ၼႆဝႃႈၼႃႇ။ ဢၼ်ၼႆႉ လုင်းသြႃႇမိူင်းလီၵေႃႈ လႆႈတေႃႉတႆႇၶႆႈၼႄ ၸွမ်းၼင်ႇလႆႈႁူပ်ႉလႆႈထူပ်း လႆႈႁၼ်လႆႈယိၼ်း ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ သိုပ်ႇတၢမ်လၢမ်းမႃး ၼႃႇ ဝႃႈပေႃးလိူၼ်မူၼ်းၼႆႉ ႁႂ်ႈလႆႈလူႇလႆႈတၢၼ်း မၢၵ်ႇမႆႉမၢၵ်ႇတွၵ်ႇၼႆၶႃႈ။ ဢၼ်ၼႆႉ ၸဝ်ႈယသေႉၶႃႈၼေႃႈ၊ ၸဝ်ႈယသေႉ ၸဝ်ႈယသေႉ လႄႈ ဢၼ်ၸဝ်ႈသြႃႇလူင်ပိင်ႇၺႃႇၽေႃးၵ ၸဝ်ႈသြႃႇလူင်မိူင်းသူႈၶႃႈ။ ယဝ်ႉၵေႃႈ ၸဝ်ႈၽြႃးတၼ်းသႃႇသွင်း ပဵဝ်ပွင်ႇၽႃႉ ပဵဝ်ပွင်ႇၽႃႉ ဢမ်ႇၵႃးၵေႃႈလႆႈၵိၼ်ၼႆၶႃႈၼေႃႈ။ ၽိူၼ်ၶူး ၶူးၽြႃးႁႃႈသူႇ ၶူးၽြႃးႁႃႈသူႇ ၽိူၼ်ၶူးၽြႃးႁႃႈသူႇ ဢၼ်ၼႆႉ ၽြႃးႁႃႈသူႇၶႃႈ ၶူးၽြႃးႁႃႈသူႇ ဢၼ်ၼႆႉ ၶူးၽြႃးသီႇသူႇၶႃႈၼေႃႈ ၽြႃးသီႇသူႇ ဢၼ်ၼႆႉသမ်ႉ တေႃႇတေႃႇမၢၼ်မၢၼ်ၼႆၶႃႈဝႃႈ တေႃႇတေႃႇမၢၼ်မၢၼ် တေႃႇၶိုၼ်ႈတၢင်းၼိူဝ်ၶႃႈ တေႃႇလီ တေႃႇထွတ်ႈ တေႃႇမျၢတ်ႈ တေႃႇၶိုၼ်ႈတၢင်းၼိူဝ် တေႃႇငိုၼ်းတေႃႇၶမ်း ၶႃႈလဵင်ႉဢဝ်ၵူၺ်းၼႆ တေႃႇၼႆႉၼႃႇ ၶႃႈလဵင်ႉဢဝ်တႄႇမိူင်း မီးတၢၼ်ႇလဵၵ်ႉလဵၵ်ႉဢႃႈၼႃႇ မူၼ်းတေႃႇလမ်းတေႃႇလမ်း ပဵင်းတၢၼ်ႇမၢၵ်ႇဢုၼ်ႇၼႆၵႃႈ ႁႄႉၵေႃႈလဵင်ႉမႃးယႂ်ႇမႃးယႂ်ႇမႃး ႁႄႉၵေႃႈၶိုၼ်ႈတၢင်းၼိူဝ်ၸိူင်ႉၼႆ။ ဢၼ်ၼႆႉသမ်ႉ လိၵ်ႈသူးတွင်းပေႉၼႆၶႃႈ။ ဢဝ်လိၵ်ႈသူးတွင်းပေႉသႂ်ႇဝႆႉ လူႇဝႆႉလိၵ်ႈသူးတွင်းပေႉ ဢလူဝ်ႇသၼ်ႇတ ပေႉဝပေႉၸုင်ႇ။ ပေႃးၽႂ်လႆႈလူႇလိၵ်ႈသူးတွင်းပေႉ ဢလူဝ်ႇသၼ်ႇတ ပေႉဝပေႉၸုင်ႇၼႃႇ။ ပေႃးၽႂ်လႆႈလူႇလႆႈတၢၼ်းလိၵ်ႈၼႆႉ လူႇလိၵ်ႈသူးတွင်းပေႉၼႃႇ ဢလူဝ်ႇသၼ်ႇတ ပေႉဝပေႉၸုင်ႇ။ မီးလိၵ်ႈပပ်ႉ လိၵ်ႈတြႃး လိၵ်ႈထမ်း သူးတွင်းပေႉ ယဝ်ႉၵေႃႈမီးမၢၵ်ႇၼမ်ႉတဝ်ႈၼႃႇ တေႃႇငိုၼ်းတေႃႇၶမ်း ၽိူၼ်ၶူး ယဝ်ႉၵေႃႈ ဢၼ်ၼႆႉပဵၼ် ဢၢႆႈၶႆႇၼႃႇၶႃႈ ဢၢႆႈၶႆႇ ဢၢႆႈၶႆႇငိုၼ်း ဢၢႆႈၶႆႇၶမ်းၶႃႈၼေႃႈ ဢၢႆႈၶႆႇ ဢၢႆႈၶႆႇၼႃႇ ပိူၼ်ႈဝႃႈဢၢႆႈၶႆႇ မၼ်းပဵၼ် သိုၵ်းပိုၼ်းၼႆႉ ဢၢႆႈၶႆႇၼႆႉ ပဵၼ်ၶႆႇငိုၼ်းၶႆႇၶမ်းၼႆႉ ပွင်ႇဝႃႈ မိူဝ်ႈပၢၼ်မၼ်းပဵၼ်ၵူၼ်းၼႆႉၶႃႈၼႃႇ မုၼ်ၸဝ်ႈၼႆႉ မီးငိုၼ်းမီးၶမ်းၼမ်ၼႃႇ ၼႆဝႃႈ။ မုၼ်ၸဝ်ႈၼႆႉ မီးငိုၼ်းမီးၶမ်းၼမ်ၼႃႇ။ မုၼ်ၸဝ်ႈၼႆႉ သမ်ႉလူဝ်ႇၵႂႃႇတီႈ ၵႂႃႇတီႈႁႂ်ႈၼႆၵႃႈ ၵႂႃႇႁေႃးတြႃး။ ၵမ်းၼႆႉဝႃႈ ဢၢႆႈၶႆႇ ပႂ်ႉငိုၼ်းပႂ်ႉၶမ်းၼႃႇ၊ ငိုၼ်းၼႆႉ ဢဝ်ၵႂႃႇၵေႃႈ ဢမ်ႇပေႉလႆႈၼၵ်းၼႃႇ၊ ၶမ်းၸိူဝ်းၼႆႉ ၼမ်ၼႃႇ ဢဝ်ၵႂႃႇၵေႃႈ ဢမ်ႇပေႉလႆႈ။ ႁႂ်ႈၶုတ်းလုၵ်းဝႆႉၵႃႈၼႆႉ၊ ၶုတ်းလုၵ်းႁႂ်ႈၽင်ဝႆႉ။ ၵႂႃႇႁႃငိုၼ်းႁႃၶမ်းမႃး တိၵ်းတိၵ်း ပေႃးၼမ်ထႅင်ႈဢေႃႈ ႁဝ်းတေႁဵတ်းၵျွင်းၼႆဝႃႈ၊ တေႁဵတ်းၵျွင်းလူင်။ ပိူၼ်ႈတေႁဵတ်းၵျွင်းလူင်ၼႆ ၵျွင်း တႃႇတေယူႇသဝ်းၸဝ်ႈသင်ႇၶႃႇၶဝ်ၼႆႉ ပိူၼ်ႈၵေႃႈဢဝ်ၶမ်းဢဝ်ငိုၼ်းၼႆႉ ၽင်ဝႆႉၼႂ်းလိၼ်ႁႄႉ။ ဢၢႆႈၶႆႇၼႆႉ ပဵၼ်ၵူၼ်းပႂ်ႉငိုၼ်းပႂ်ႉၶမ်းၶႃႈဝႃႈ။ ၸဝ်ႈသြႃႇၵႂႃႇႁေႃးတြႃး ၵႂႃႇမိူင်းၵေႃႈ ၵႂႃႇမိူင်း ၵႂႃႇတီႈၵေႃႈ ၵႂႃႇတီႈၵေႃႈ ၽိူဝ်ႇထိုင်ၸဝ်ႈသြႃႇမႃးၶိုၼ်းၼႆႉ ဢၢႆႈၶႆႇၼႆႉ သမ်ႉတၢႆၶႃႈ၊ မၼ်းသမ်ႉတၢႆ မီးယူႇၼိူဝ်ၵွင်ငိုၼ်းၵွင်ၶမ်းၶႃႈ။ တၢႆႁႄႉၵေႃႈ ပႂ်ႉငိုၼ်းပႂ်ႉၶမ်းၵၼ်ၼၼ်ႉၼႃႇ။ ႁႄႉၵေႃႈ ၵမ်းၼႆႉသမ်ႉ ၸဝ်ႈသြႃႇၶဝ်သမ်ႉမႃးၶုတ်းဢဝ်ငိုၼ်းဢဝ်ၶမ်း ဢၼ်ၽင်ဝႆႉႁႄႉ မိူဝ်းႁဵတ်းၵျွင်းၶႃႈၼေႃႈ။ ႁဵတ်းၵျွင်းႁႄႉၵေႃႈ မၼ်းၸဝ်ႈသမ်ႉ ဢၢႆႈၶႆႇၼႆႉၵေႃႈ သမ်ႉမိူဝ်းပၼ်ၽၼ်မုၼ်ၸၢင်းၶဝ် ပၼ်ၽၼ်ၸဝ်ႈသၢင်ႇၶဝ်။ ႁႄႉၵေႃႈ ဢွင်ႈဝႃႈ ငိုၼ်းမၼ်းၶမ်းမၼ်းၼႆႉ ဢဝ်မႃးႁဵတ်းၵျွင်းဢႃႉ၊ မၼ်းၵေႃႈတေယူႇတီႈၵျွင်းၼႆႉၼႆဝႃႈ။ မၼ်းၵေႃႈယူႇၵျွင်းၼၼ်ႉ ၸိုဝ်ႈႁွင်ႉဝႃႈ ၵျွင်းဢၢႆႈၶႆႇၼႆႉ။ ႁႄႉၵေႃႈ ပေႃးၵၢင်ၶိုၼ်းမႃးၵေႃႈ ၸဝ်ႈသၢင်ႇၶဝ် မုၼ်ၸၢင်းၶဝ်ၵေႃႈ ႁၼ်မၼ်းၼႃႇ မႃးမီးၵႃႈၵျွင်းတႃႇသေႇ။ ၵမ်းၼႆႉ ၵူၼ်းဝၢၼ်ႈၵူၼ်းၼႃးသမ်ႉ ႁဵတ်းႁၢင်ႈၼႃႇ ႁဵတ်းႁၢင်ႈဢၢႆႈၶႆႇ ႁႄႉၵေႃႈ တမ်းဝႆႉၼႂ်းဝၢင်းၵျွင်း။ ၵမ်းၼႆႉ ၵူၼ်းမႃးၶိုၼ်ႈၵျွင်း သမ်ႉၵႂႃႇလူႇၵႂႃႇဝႆႈၼႃႇ။ ပေႃးပိူၼ်ႈမႃးလူႇတၢၼ်းၶိုၼ်ႈၵျွင်း သမ်ႉၵႂႃႇလူႇၵႂႃႇဝႆႈ သမ်ႉပွၵ်ႈထီႇၶႃႈဝႃႈ၊ သမ်ႉထုၵ်ႇထီႇ ပွၵ်ႈထီႇ ထုၵ်ႇထီႇ ပွၵ်ႈထီႇၼႃႇ။ ပေႃးတၢင်းထႆးၼႆႉ ပိူၼ်ႈဝႃႈ ထုၵ်ႇႁူၺ် ထုၵ်ႇႁူၺ် ထုၵ်ႇႁူၺ်လူၺ်းၶႄႈ ထုၵ်ႇႁူၺ်လူၺ်းၶႄႈၼႆႉ ထုၵ်ႇႁူၺ်တိၵ်းတိၵ်း။ ၽႂ်ၵႂႃႇလူႇၵႂႃႇဝႆႈၵေႃႈ ထုၵ်ႇႁူၺ်ၼႆႉ၊ ပေႃးၽႂ်ၵႂႃႇဝႆႈၵေႃႈ ပွၵ်ႈထီႇ ၽႂ်ၵႂႃႇဝႆႈၵေႃႈ ပွၵ်ႈထီႇၼႆႉဝႃႈ။ ၵူၼ်းပွၵ်ႈထီႇၼႆႉသမ်ႉ ပေႃးၼၼ်သမ်ႉ လၢတ်ႈၵၼ်ၼၼ်ႉၼႃႇၼေႃႈ၊ ႁဝ်းၵႂႃႇယွၼ်းတီႈဢၢႆႈၶႆႇ ႁဝ်းပွၵ်ႈထီႇ ၼႆၼၼ်ႉၼႃႇ လၢတ်ႈၵၼ် ဢုပ်ႇၵၼ်။ ပိူၼ်ႈဝႃႈ ဢၢႆမွၵ်ႇ ၵႂႃႇၸွမ်းလူမ်းၼႃႇ၊ ဢၢႆၵူၼ်း ၵႂႃႇၸွမ်းဝၢၼ်ႈၼႃႇ။ ႁဵတ်းလီၵေႃႈ ပိူၼ်ႈလၢတ်ႈလီ၊ ႁဵတ်းႁၢႆႉၵေႃႈ ပိူၼ်ႈလၢတ်ႈႁၢႆႉ ႁဵတ်းၼႆ ၸိုဝ်ႈသဵင်ၵူၼ်းၼႆႉၼေႃႈ။ ၵမ်းၼႆႉ ဢုပ်ႇၵၼ် တိုပ်ႉသိုပ်ႇၵၼ်ပူၼ်ႉမႃးၵေႃႈ ပိူၼ်ႈထၢမ်ဝႃႈ ဢၢႆႈၶႆႇၼႆႉ ပၼ်ၸူၵ်ႈပၼ်လၢပ်ႈ ပၼ်ငိုၼ်းပၼ်ၶမ်း ပၼ်ႁဝ်းပွၵ်ႈထီႇၼႆ ပိူၼ်ႈၸင်ႇႁဵတ်းႁၢင်ႈဢၢႆႈၶႆႇ ၵူဝ်းၵႆႇၼႆၶႃႈ။ ၼမ်ၸႃႉ လုင်းၸႃႇမီးဝႆႉ မီးဝႆႉဢၢႆႈၶႆႇ ႁူၵ်းၵေႃႉ ႁူၵ်းၸဝ်ႈၵၼ်။ ဢၢႆႈၶႆႇ ၶႆႇငိုၼ်းၶႆႇၶမ်း ထုၵ်ႇႁူၺ်ၼေႃႈ၊ ပေႃႈသြႃႇၵေႃႈ ထုၵ်ႇႁူၺ်ၵႄႈ ထုၵ်ႇႁူၺ်ၵူႈပၢတ်ႈ ၵူႈပၢတ်ႈဢႃႉၼႃႇ။ ဢၼ်ၼႆႉ ၸဝ်ႈဢုပၵုတ်ႈ လႄႈ ၸဝ်ႈရႁၼ်းတႃႇ ၸဝ်ႈပေႃႈၶူးဝႃးသီဝိသႆးၼႃႇ။ ဢၼ်ၼႆႉ ၸဝ်ႈပေႃႈသိၼ်ထမ်း ၸဝ်ႈၶူးဝႃးဝုၼ်းၸုမ်ႉ။ ဢၼ်ၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း လႄႈ ၸဝ်ႈႁေႃၶမ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶဝ်ၸဝ်ႈ။ ဢၼ်ၶႂ်ႈလၢတ်ႈတႄႉဝႃႈ မိူဝ်ႈၼႆႉပဵၼ်ဝၼ်းလိူၼ်မူၼ်းၼႃႇ၊ ပေႃးႁဝ်းၼပ်ႉၼႂ်းမိူင်းတႆးႁဝ်းၼေႃႈ၊ ပေႃးႁဝ်းၼပ်ႉၼႂ်းမိူင်းတႆးႁဝ်းတႄႉ ပဵၼ်လိူၼ် 4 မူၼ်းၼႃႇ။ မိူဝ်ႈၼႆႉပဵၼ်ဝၼ်းလိူၼ် 4 မူၼ်း၊ ႁဝ်းသိုဝ်ႉမၢၵ်ႇမႆႉႁၢင်ႈလီ ႁၢင်ႈလီ ႁႂ်ႈလူႇတၢၼ်းၽြႃးပဵၼ်ၸဝ်ႈၼေႃႈ။ ဝၼ်းလိူၼ်မူၼ်းၼႆႉ ၼိုင်ႈလိူၼ်ၼိုင်ႈပွၵ်ႈ ယႃႇပေလိုမ်းလႃးလႃး။ သိုဝ်ႉမၢၵ်ႇမႆႉၶႅမ်ႉၶႅမ်ႉ လူႇတၢၼ်းၽြႃးပဵၼ်ၸဝ်ႈ။ ပေႃးၵႂႃႇၶိုၼ်ႈၵျွင်းၵေႃႈ သိုဝ်ႉမွၵ်ႇ တင်းမၢၵ်ႇမႆႉႁႂ်ႈၵႂႃႇလူႇၼႃႇ။ ပေႃးဢမ်ႇလႆႈၵႂႃႇၶိုၼ်ႈၵျွင်းၵေႃႈ လူႇတီႈႁိူၼ်းၵေႃႈလႆႈ၊ တီႈႁိူၼ်းႁဝ်းၵေႃႈ မီးၽြႃးၼေႃႈ။ ၽြႃးႁဝ်း ဢၼ်ၸိူဝ်းဢၼ်မီးပေႃႈမီးမႄႈ ဢၼ်ၼၼ်ႉၵေႃႈ ပဵၼ်ၽြႃးႁဝ်းၶႃႈ။ ပေႃႈႁဝ်းၵေႃႈ ပဵၼ်ၽြႃးႁဝ်း၊ မႄႈႁဝ်းၵေႃႈ ပဵၼ်ၽြႃးႁဝ်း။ ပေႃႈႁဝ်းမႄႈႁဝ်းၼႆႉ ပဵၼ်ၽြႃးထီႉၼိုင်ႈၶႃႈဝႃႈ၊ ဢၼ်ပၼ်ႁဝ်း လႆႈၵိူတ်ႇမႃးပဵၼ်ၵူၼ်းၼႆႉ ယွၼ်ႉႁဝ်းမီးပေႃႈမီးမႄႈ၊ ႁဝ်းလူဝ်ႇႁၵ်ႉပေႃႈႁၵ်ႉမႄႈ၊ ႁဝ်းလူဝ်ႇလုမ်းလႃးပေႃႈမႄႈ၊ ႁဝ်းလူဝ်ႇလၢတ်ႈတေႃႇပေႃႈမႄႈလီလီ၊ သိုဝ်ႉတၢင်းၵိၼ်ဢၼ်ဝၢၼ်ဝၢၼ်မႃးလဵင်ႉပေႃႈမႄႈၼႃႇ၊ သိုဝ်ႉမဵဝ်းဢၼ်ပေႃႈမႄႈၶႂ်ႈလႆႈလဵင်ႉ ၶႂ်ႈလႆႈသင် ၶႂ်ႈၵိၼ်သင်ၵေႃႈ သိုဝ်ႉလဵင်ႉသိုဝ်ႉလူႇ၊ ႁၵ်ႉပေႃႈမႄႈ လုမ်းလႃးပေႃႈမႄႈ လူလွမ်လုမ်းလႃးပေႃႈမႄႈလီလီငၢမ်းငၢမ်း၊ လၢတ်ႈတေႃႇပေႃႈမႄႈလီလီငၢမ်းငၢမ်း၊ ထွမ်ႇၵႂၢမ်းပေႃႈၵႂၢမ်းမႄႈ၊ ႁဵတ်းၵၢၼ်လဵင်ႉပေႃႈလဵင်ႉမႄႈ ယူႇတီႈလႂ်ၵေႃႈ ႁူႉၵုင်ႇၵျေးၸူး ပေႃႈမႄႈၸဝ်ႈၵျေးၸူးၼႃႇ။ ၼႆႉၵေႃႈ လွင်ႈၸိူဝ်းတိုၵ်ႉမီးပေႃႈမီးမႄႈ။ သင်ဝႃႈပေႃႈမႄႈ လႆႈၵႂႃႇမိူင်းၼိပ်ႉပၢၼ်ႇယဝ်ႉ ပေႃႈမႄႈၵႂႃႇလပ်းလွႆငိုၼ်းလွႆၶမ်း ၵႂႃႇမိူင်းၼိပ်ႉပၢၼ်ႇယဝ်ႉၼႆတႄႉ ပေႃးဝႃႈပေႃႈမႄႈ ၼႂ်းမိူင်းၵူၼ်းယူႇ မိူဝ်းယူႇမိူင်းၼိပ်ႉပၢၼ်ႇယဝ်ႉၼႆၵေႃႈ သမ်ႉလူဝ်ႇလႆႈလူႇလႆႈတၢၼ်းပၼ်ၼႃႇ၊ လူႇလိၵ်ႈလေႃးၵၽေႇဝူတ်ႈၶဝ် လူႇလိၵ်ႈသူးတွင်းပေႉၶဝ် လူႇလိၵ်ႈသုတ်ႉတ ၼိပ်ႉပၢၼ်ႇၼ သုတ်ႉတဝူဝ်းၵႅင်း ၸိူဝ်းၼႆႉ ၸႃႇ ယင်းၵေႃႈ သုၵ်ႉသီႇလၶၢၼ်း ၸိူဝ်းၼႆႉၼေႃႈ၊ ၸိၼ်ႇတႃႇမုၼိ ၸိူဝ်းၼႆႉ လိၵ်ႈသူးတွင်းပေႉၼႆႉ လူႇပၼ်ၵူႈၵေႃႉၵူႈၵူၼ်း တေလႆႈ ဢလူဝ်ႇသၼ်ႇတ ပေႉဝပေႉၸုင်ႇ ၼႃႇ။ ပေႃးႁဝ်းမီးၶဵင်ႇၽြႃး ႁဝ်းၵေႃႈႁဵတ်းၶဵင်ႇၽြႃးႁဝ်း၊ ႁဝ်းၵေႃႈလူႇမၢၵ်ႇမႆႉၼႃႇ။ ပေႃးဝႃႈၶဝ်ၸဝ်ႈသုင်းမၢၵ်ႇမႆႉ သိုဝ်ႉမၢၵ်ႇမႆႉႁၢင်ႈလီ ႁၢင်ႈလီမႃးလူႇ သၢမ်မဵဝ်းၵေႃႈလႆႈ သွင်မဵဝ်းၵေႃႈလႆႈ ၼိုင်ႈမဵဝ်းၵေႃႈလႆႈၼႃႇ ၼိုင်ႈလုၵ်ႈၵေႃႈလႆႈၼႃႇ ၵမ်ၸႂ်ႁဝ်းဢိူၺ်း။ သိုဝ်ႉၼမ်ၵေႃႈလႆႈ သၢမ်လုၵ်ႈ ႁႃႈလုၵ်ႈ ၸဵတ်းလုၵ်ႈ ၵဝ်ႈလုၵ်ႈၼႃႇ ၵမ်ႁဝ်းမီးငိုၼ်း ႁူၵ်းလုၵ်ႈၵေႃႈလႆႈ။ ႁဝ်းမီးၼမ်ၵေႃႈလူႇၼမ် မီးၵႄႇၵေႃႈလူႇၵႄႇ။ မိူဝ်ႈၼႆႉပဵၼ်ဝၼ်းလိူၼ်မူၼ်း ပဵၼ်ဝၼ်းလိူၼ်သီႇမူၼ်း ပေႃးမိူင်းတႆးႁဝ်းဝႃႈၼေႃႈ ပေႃးၼႂ်းမိူင်းတႆးတႄႉ မိူဝ်ႈၼႆႉပဵၼ်ဝၼ်းလိူၼ်သီႇမူၼ်းၶႃႈ။ ၵေႃႈၼႆႉၵေႃႈ လုၵ်ႉတႄႇမိူဝ်ႈ 4 မူင်းဢႃႉ ဝႆႈၽြႃးတႆႈတဵၼ်းဢဝ်ၶႃႈၼေႃႈ။ ၵုသူဝ်ႇဢၵျူဝ်း ႁႂ်ႈလႆႈၸိူဝ်းလႆႈႁၼ်လႆႈယိၼ်းလႆႈထွမ်ႇၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ႁႂ်ႈလႆႈႁဵတ်းတေႃႇၵေႃႇမၢၼ်ႈ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းမီးၶမ်း ၵိၼ်သဵင်ႈလူမ်ႇသဵင်ႈ ယွၼ်းႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းလူင်ႁႃႈပႃး ပႄႉပႄႉၸုင်ႇၸုင်ႇ ဢလူဝ်ႇသၼ်ႇတ ပႄႉဝပႄႉၸုင်ႇ တဵမ်ထူၼ်ႈၵူႈၵေႃႉၵူႈၵူၼ်းသေၵမ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။